မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝဵင်းလွၵ်ႉၸွၵ်ႇ ၸႄႈတွၼ်ႈဝဵင်းတူၼ်ႈတီးၼႆႉ ၶဝ်ႈပႃးၼႂ်း 17 ၸႄႈဝဵင်းၼႂ်းမိူင်းတႆး ဢၼ်သိုၵ်းမၢၼ်ႈတေၸတ်းႁဵတ်းပၢင်လိူၵ်ႈတင်ႈပွၵ်ႈၵမ်းသွင် ၼႂ်းဝၼ်းတီႈ 11 လိူၼ်ၸၼ်ႇဝႃႇရီႇ ပီ 2026 ၼႆႉ။ ယၢမ်းလဵဝ် ၵူၼ်းဝၢၼ်ႈၵူၼ်းမိူင်းၼႂ်းဝဵင်းလွၵ်ႉၸွၵ်ႇၼႆႉ ဢမ်ႇမီးလွင်ႈတူင်ႉတိုၼ်ႇ တႃႇၵႂႃႇတွတ်ႈၶႅပ်းၵၢင်ၸႂ်လႄႈ ယူႇတီႈၾၢႆႇၽူႈမီးပုၼ်ႈၽွၼ်း ဢဝ်လူတ်ႉၵႃးပၼ်ႇလဵပ်ႈ သေႃႇသူၼ်းႁႂ်ႈၵႂႃႇပၼ်ၶႅပ်းၵၢင်ၸႂ်ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ မိူဝ်ႈပူၼ်ႉမႃးလၢႆဝၼ်းတႄႉ လႆႈႁၼ်ၸုမ်းပႃႇတီႇၵၢၼ်မိူင်း လူင်းသူၼ်းတုမ်ၸွမ်းပွၵ်ႉၸွမ်းဝၢၼ်ႈ။ ယၢမ်းလဵဝ် ၵူၼ်းမိူင်းၸိူဝ်းယူႇၸွမ်းၼႂ်းပွၵ်ႉၼႂ်းဝဵင်းတႄႉ တဵတ်ႈယဵၼ်ဝႆႉ ဢမ်ႇႁၼ်ၽႂ်လၢတ်ႈလွင်ႈပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႆႉလႄႈ ဢမ်ႇႁၼ်တူင်ႉတိုၼ်ႇသင်။ ၵူၺ်းၵႃႈ ယူႇတီႈၾၢႆႇၽွင်းငမ်းဝဵင်း ၸိူဝ်းမီးပုၼ်ႈၽွၼ်းၶဝ်တႄႉ လႆႈႁၼ်ဢဝ်ၶိူင်ႈသဵင်သေ သေႃႇသူၼ်းၸွမ်းၼႂ်းပွၵ်ႉၼႂ်းယွမ်ႇ ႁႂ်ႈဢွၼ်ၵၼ်ၵႂႃႇတွတ်ႈၶႅပ်းၵၢင်ၸႂ်။ ၵူၼ်းၼႂ်းဝဵင်းလွၵ်ႉၸွၵ်ႇၵမ်ႈၽွင်ႈတႄႉ ယင်းပႆႇႁူႉပႆႇတႅပ်းတတ်း လွင်ႈတေၵႂႃႇတွတ်ႈၶႅပ်းၵၢင်ၸႂ်။ မၢင်ၸိူဝ်းၵေႃႈ ယွၼ်ႉပႃးသဵၼ်ႈလႄႈ တေၵႂႃႇတွတ်ႈလူၺ်ႈဢမ်ႇမုင်ႈမွင်းသင်ၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ ၼႂ်းဝၼ်းတီႈ 9 လိူၼ်ၸၼ်ႇဝႃႇရီႇ ပီ 2026 ၼႆႉၵေႃႈ တီႈဝဵင်းဢၢင်ႇတေႃး ၸႄႈဝဵင်းလွၵ်ႉၸွၵ်ႇၼႆႉ ယူႇတီႈၾၢႆႇၽွင်းငမ်း ဢၼ်ယူႇတႂ်ႈသိုၵ်းမၢၼ်ႈၶဝ် လူင်းသူၼ်းႁူၺ်းၵူၼ်းမိူင်း ၸႅၵ်ႇဝႂ်ပိဝ် ၸွမ်းၵၢတ်ႇလူင်ဝဵင်းဢၢင်ႇတေႃးၸိူဝ်းၼႆႉ တႃႇႁႂ်ႈၵႂႃႇတွတ်ႈၶႅပ်းၵၢင်ၸႂ်မိူၼ်ၵၼ်။ ၵူၼ်းမိူင်းၼႂ်းပွၵ်ႉဝဵင်းဢၢင်ႇတေႃးၵမ်ႈၼမ်တႄႉ ယင်းပႆႇလႆႈၵႂႃႇတူၺ်းသဵၼ်ႈမၢႆၸိုဝ်ႈၸဝ်ႈၵဝ်ႇ တႃႇလႆႈတွတ်ႈၶႅပ်းၼႆၶႃႈ။ ပိုၼ်ႉတီႈပၢင်လိူၵ်ႈတင်ႈ ဢၼ်တေၸတ်းၼႂ်းဝၼ်းတီႈ 11 လိူၼ်ၸၼ်ႇဝႃႇရီႇ ပီ 2026 ၼႂ်းၸႄႈဝဵင်းလွၵ်ႉၸွၵ်ႇၼႆႉ ၸွမ်းၼင်ႇၸုမ်းၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈသိုၵ်းမၢၼ်ႈပိုၼ်ၽၢဝ်ႇဝႆႉ တေမီးႁူၵ်းပွၵ်ႉလႄႈ 26 ဢိူင်ႇ ႁူမ်ႈၵၼ်မွၵ်ႈ 32 ပွၵ်ႉဢိူင်ႇ။ လိူဝ်ၼၼ်ႉ တႃႇၸုမ်းပႃႇတီႇၵၢၼ်မိူင်းၶဝ် လူင်းႁႃႁူၺ်းသူၼ်းၼၼ်ႉၵေႃႈ ယူႇတီႈၸုမ်းၶွမ်ႇမသျိၼ်ႇပၢင်လိူၵ်ႈတင်ႈၶဝ် ပၼ်ၶႂၢင်ႉဝႆႉဝႃႈ ဝၼ်းတီႈ 9 ပဵၼ်ဝၼ်းလိုၼ်းသုတ်း။ ပႃႇတီႇဢၼ်တေၶဝ်ႈၶႄႉလိူၵ်ႈတင်ႈ ၼႂ်းၸႄႈဝဵင်းလွၵ်ႉၸွၵ်ႇ ၸႄႈတွၼ်ႈတူၼ်ႈတီးၼႆႉ တင်းမူတ်းမီးၵဝ်ႈပႃႇတီႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။